မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ႁူပ်ႉထူပ်းႁၼ် ႁွႆးလိူၼ်ႈႁွႆးၸၢတ်ႈ ၽႅၼ်ႇလိၼ်ဝႆ တီႈမိူင်းမႃႇလေးသျႃးၼႆႉ ႁူၵ်းတီႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 10 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ ပိူဝ်ႇၼႃႇမႃႇ ၶွင်မႃႇလေးသျႃး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇလဵပ်ႈႁဵၼ်း ၾိင်ႈၾႃႉရေႃးသီႇ လႄႈ ၼင်လိၼ်မိူင်းမႃႇလေးသျႃး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်းၼင်ႇဢၼ်ၶဝ်လႆႈၶူၼ်ႉႁႃၶေႃႈမုၼ်းမၼ်းသေၵေႃႈ လႆႈႁူပ်ႉထူပ်းႁၼ်ဝႃႈ ႁွႆးၸၢတ်ႈၽႅၼ်ႇလိၼ်ဝႆၼႆႉ မီးယူႇႁူၵ်းဝဵင်းၼႆၶႃႈ။ ၼႂ်းႁူၵ်းဝဵင်းၼႆႉၼႆ မၼ်းၵေႃႈမီးတိုဝ်ႉတၢင်းၸၢင်ႈၵိူတ်ႇၽႅၼ်ႇလိၼ်ဝႆလႆႈၼႆၶႃႈဢေႃႈ။ ၵေႃႈတေပဵၼ်ဝဵင်းပႃႇယၢင်ႇ တရၢင်းၵႃႇၼူႇ ပေႇရၵ်ႉ ၼေႇၵရီႇသႅမ်ႇပီႇလၼ်ႇ သႃႇပႃႇ လႄႈတင်း သႃႇရႃႇဝၵ်ႉ လႄႈၸိူဝ်းၼႆႉ။ ၸိုဝ်ႈဝဵင်းၼႆႉ ပေႃးၶႃႈဢွၵ်ႇသဵင်ပိူင်ႈလႄႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼႃႇ။ ဝဵင်းႁူၵ်းဝဵင်းဢၼ်ဝႃႈမႃးၼႆႉၼႆ မၼ်းမီးႁွႆးလိူၼ်ႈႁွႆးၸၢတ်ႈၽႅၼ်ႇလိၼ်ဝႆဝႆႉလႄႈ မၼ်းၵေႃႈၸၢင်ႈၵိူတ်ႇၶိုၼ်ႈပိူင်ပဵၼ်ၽေးၽႅၼ်ႇလိၼ်ဝႆလႆႈၼႂ်းဢၼႃႇၵၢတ်ႈၼႆၶႃႈ။ လွင်ႈတၢင်းတီႈဢၼ်ၾၢႆႇၶူၼ်ႉၶႂႃႉၶဝ် ပၵ်းၸႂ်သေၵေႃႈ မႃးလဵပ်ႈႁဵၼ်းၶူၼ်ႉၶႂႃႉလွင်ႈၽႅၼ်ႇလိၼ်ဝႆၼႆႉ ၵွပ်ႈပိူဝ်ႈဝႃႈမၼ်းလႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆလၢႆပွၵ်ႈလၢႆၵမ်း တီႈၼႂ်းၸႄႈမိူင်းယႃႇႁူဝ်ႇ တင်ႈတႄႇမိူဝ်ႈပၢႆလိူၼ်ထူၼ်ႈ 8 တီႈပူၼ်ႉမႃးၼႆၶႃႈ။ တၢင်းႁႅင်းမၼ်းၼႆႉတႄႉၵေႃႈ ၼပ်ႉတင်ႈဢဝ် 2.5 တေႃႇပေႃးထိုင် 4.1 မႅၵ်ႉၼီႇၸုတ်ႉ ၸိူဝ်းၼႆႉၼႆၶႃႈ။ ႁဵတ်းလႄႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 ပူၼ်ႉမႃးၼႆႉၵေႃႈ တၢင်းႁႅင်းမၼ်းၼႆႉ 3.5 မႅၵ်ႉၼီႇၸုတ်ႉ သုၼ်ၵၢင်မၼ်းၵေႃႈ ယူႇႁၢင်ႇၵႆၵၼ်တင်း ဝဵင်းပႃႇတူႇပႃႇႁတ်ႉ ႁဵတ်းၼႆၼေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ လွင်ႈၸိူင်ႉၼင်ႇၼႆတႄႉၵေႃႈ မၼ်းပဵၼ်လွင်ႈႁဵတ်းတၢင်းသၢင်ႈ လွင်ႈတူင်ႉၼိုင် လွင်ႈပိူင်ပဵၼ်သၽႃႇဝၵူၺ်းႁဵတ်းၼႆ။ ယဝ်ႉၶဝ်ၵေႃႈယိုၼ်ယၼ်ဝႃႈ ၸွမ်းၼင်ႇၶေႃႈမုၼ်းဢၼ်တီႈလႆႈႁပ်ႉႁူႉဝႆႉ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ယႃႇႁူဝ်ႇလႄႈ ပိုၼ်ႉတီႈႁိမ်းႁွမ်းၼၼ်ႉတႄႉၵေႃႈ ယင်းပဵၼ်ပိုၼ်ႉတီႈဢၼ်လွတ်ႈၽေးယူႇႁဵတ်းၼႆၶႃႈၼေႃႈ။ ပိုၼ်ႉတီႈဢၼ်ၽႅၼ်ႇလိၼ်ၵႆႉၵႆႉဝႆဢၼ်ၼႃႇ ယႃႇႁူဝ်ႇဢၼ်ဝႃႈၼၼ်ႉၼႆၶႃႈ။ ၵူၺ်းၵႃႈဝႃႈ တၢင်းၾၢႆႇလူင်ပွင်ၸိုင်ႈလႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶတ်းၸႂ် လဵပ်ႈႁဵၼ်းႁႃၶေႃႈမုၼ်း လဵပ်ႈႁဵၼ်းႁႃၶေႃႈမုၼ်းၽိူမ်ႉတိူမ်းထႅင်ႈလႄႈ ႁၢင်ႈႁႅၼ်းတူဝ်ႈတၼ်း ပိူဝ်ႈတႃႇတေႁပ်ႉမိုဝ်း ပေႃးယဝ်ႉၵေႃႈ တေႁဵတ်းမႃးပိူင် ပိူဝ်ႈတႃႇတေပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းလူင်ႈၼႃႈ မိူၼ်ၼင်ႇဝႃႈ ႁၢင်ႈႁႅၼ်းဝႆႉၼၼ်ႉၶႃႈၼႃႇ။ ပေႃးဝႃႈမၼ်းပဵၼ်တႂ်ႈပဵၼ်ၼိူဝ်မႃး ပေႃးသီႇမီးမႃးယဝ်ႉ ၽေးၽႅၼ်ႇလိၼ်ဝႆသင်ၼႆၵေႃႈ ႁႂ်ႈၸၢင်ႈၾၢင်ႉပၼ်ၵူၼ်းမိူင်း ယဝ်ႉၵေႃႈ ႁႂ်ႈမၼ်း လူတ်းယွမ်းလႆႈ လွင်ႈတိူဝ်ႉၶိူၵ်ႈတွၼ်ႈတႃႇၵူၼ်းမိူင်းသေလႄႈ ၶဝ်ၼႆႉၵေႃႈ တေပၵ်းတႃပႂ်ႉတူၺ်း ၵဵဝ်ႇလူၺ်ႈလွင်ႈၽေးသၽႃႇဝၼႆႉယူႇ ၼင်ႇၶိုတ်းၶိုတ်းၸမ်ၸမ် တူဝ်ႈတင်းမိူင်းဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ပိူဝ်ႇၼႃႇမႃႇၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ၵဵဝ်ႇၵပ်းပႃးလွင်ႈၽေးသၽႃႇဝၼႆႉ မိူဝ်ႈလဵဝ်ၵေႃႈ မၼ်းၵေႃႈပဵၼ်လွင်ႈတီႈလီၵူဝ်ၶႃႈၼေႃႈ။ ႁဵတ်းလႄႈ ၵဵဝ်ႇလူၺ်ႈလွင်ႈၵၢၼ်ႁၢင်ႈႁႅၼ်းႁပ်ႉမိုဝ်းၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈ။ မိူၼ်ၸိူင်ႉၼင်ႇ မႃႇလေးသျႃးၼႆႉ ၶဝ်ႁၼ်ဝႃႈ ပိုၼ်ႉတီႈတီႈၼႆႈၼႆႉ ယူႇယူႇၽႅၼ်ႇလိၼ်ၵေႃႈဝႆ ယူႇယူႇၽႅၼ်ႇလိၼ်ၵေႃႈဝႆ မၼ်းပဵၼ်ႁိုဝ်ပဵၼ်ႁႃတႄႉလႃႇၼႆၼႆ ပိူၼ်ႈၵေႃႈႁႂ်ႈၽူႈမီးပုၼ်ႈၽွၼ်းၶဝ် ၶူၼ်ႉၶႂႃႉၼၼ်ႉၶႃႈၼႃႇ။ မိူၼ်ၼင်ႇမၢင်မိူင်းမၢင်မိူင်းၼႆႉ မၼ်းၵေႃႈတေၵႆႉပဵၼ်ၽႅၼ်ႇလိၼ်ဝႆယူႇႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈၵေႃႈဢမ်ႇပေႃးလႆႈသႂ်ႇၸႂ်ဝႃႈ ဢမ်ႇပဵၼ်ႁၢင်ႈယဝ်ႉၼႆ။ ပေႃးဝႃႈမၼ်းပဵၼ်မႃးၵေႃႈ မၼ်းၵေႃႈတိူဝ်ႉၶိူၵ်ႈ ၵူၼ်းမိူင်းၼမ်ၼႃႇႁဵတ်းၼႆၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈ။ တွၼ်ႈၼႆႉတႄႉၵေႃႈ ထွမ်ႇၶၢဝ်ႇႁူဝ်လဵဝ်ၵူၺ်းၼေႃႈ ပီႈၼွင်ႉၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ၵေႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ မႃးလၢႆဝၼ်းၼႆၶႃႈၼႃႇ။ ၵေႃႈပဵၼ်ဢၼ်ၶုၵ်းၸႂ်လႆႈ ၶုၵ်းၸႂ်လႆႈ ၶႆႈၸႂ်ထိုင်တႄႉၼင်ႇဝႃႈၼႆၶႃႈၼေႃႈ။ ယွၼ်းၼွမ်းဢိတ်းၼိုင်ႈၼႆၶႃႈၼႃႇ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆဢေႃႈ။ ပီႈသၢဝ်ႁဝ်း တွင်ႈတၵ်ႉမႃး မႂ်ႇသုင်ဝၼ်းဢွၵ်ႇဝႃႇၶႃႈ သၢႆမွၵ်ႇႁွမ်ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢွၵ်ႇဝႃႇပီၼႆႉ ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇလႆႈၵၼ်ၽွင်ႈၼႆၶႃႈၼေႃႈ။ ၶႃႈ သၢႆမွၵ်ႇႁွမ်တႄႉ ဢမ်ႇလႆႈၵႂႃႇၶိုၼ်ႈဝတ်ႉၶႃႈၼႃႇ ၵွပ်ႈပိူဝ်ႈဝႃႈ ယူႇဝႆႉတီႈၼွၵ်ႈမိူင်းၼႆၶႃႈၼေႃႈ။ ၼွင်ႉၶမ်းသႃႇ ၽၢင်ႉဝႆႉလီလိူဝ်သေ လီလိူဝ်သေပိူၼ်ႈယဝ်ႉၶႃႈၼႆ ၸႂ်ႈယဝ်ႉၶႃႈဢေႃႈ။ ၽေးသၽႃႇဝၼႆႉၵေႃႈၼေႃႈ မႃးထႅင်ႈပီႈႁဝ်းၶႃႈ ပီႈၶမ်းပၢင်ႇႁဝ်းၼႆၶႃႈၼေႃႈ တႅမ်ႈမႃးတီႈ ၼၢင်းမေးၼႆၶႃႈဝႃႈ ၼၢင်းမေးႁႅင်းၵၢၼ်ဢဝ်လုၵ်ႈပႅတ်ႈတီႈၵူၺ်ယုၵ်းယၵ်းၼႆၵေႃႈ တႅမ်ႈမႃးဝႃႈ ၶႃႈလႆႈႁၼ်ၶၢဝ်ႇ လႆႈႁၼ်ပိူင်ပဵၼ်ၸိူင်ႉၼင်ႇၼႆ ၼမ်တႄႉ ၼၢင်းယိင်းၵူႈၵေႃႉ သင်ဢမ်ႇပႆႇၽွမ်ႉၼႆဝႃႈ ပေႃးတေမီးၵႃႇမႃႉတင်းၽူႈၸၢႆးၼႆ တုၵ်းယွၼ်းႁႂ်ႈၽူႈၸၢႆးသႂ်ႇထူင်ဝႃႈ မၢင်ၵေႃႉၼႆႉ ၵိၼ်ယႃႈၵေႃႈ ဢမ်ႇႁႄႉႁၢမ်ႈလႆႈ ၵူၼ်းႁဝ်းၼႆႉ ႁၼ်တူဝ်ဢမ်ႇႁၼ်ၸႂ်။ ပေႃးၸဵပ်းတွင်ႉမႃးယဝ်ႉ ၽူႈၸၢႆးတတ်းၶၢတ်ႇပၢႆႈပႅတ်ႈၼႆႉ ဢၼ်တေထူပ်းတၢင်းယၢပ်ႇလႄႈ လႆႈတၢင်းဢၢႆၼၼ်ႉ ပဵၼ်ၽူႈယိင်းၼၼ်ႉယဝ်ႉၼႆၼေႃႈ။ ဢေႃႈၶႃႈ ၸႂ်ႈတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈလႄႈဝႃႈ ပဵၼ်လွင်ႈလဵၵ်ႉၶႃႈၼေႃႈ ပဵၼ်လွင်ႈယႂ်ႇၼႃႇၼႆၶႃႈၼႃႇ။ မိူၼ်ၸိူင်ႉၼင်ႇၼၢင်းမေးၼႆႉ မၼ်းၼၢင်းပဵၼ်ႁႅင်းၵၢၼ်ၶႃႈၼေႃႈ။ ယဝ်ႉၵေႃႈ ႁၢမ်ႈၵူႈယူႇဝႆႉတီႈမိူင်းထႆးႁႄႉၼႆၼေႃႈ။ မိူဝ်ႈလဵဝ် ပိူၼ်ႈထူပ်းႁၼ်တူဝ်မၼ်းၼၢင်းယဝ်ႉၼႆႁႄႉလႄႈ လိူဝ်သေဝႃႈ မၼ်းၼၢင်းလႆႈတၢင်းဢၢႆ လႆႈတိူဝ်ႉၸႂ် လႆႈတိူဝ်ႉၶိူၵ်ႈပႃးယူႇလီလႄႈ ၸိူင်ႉၼႆယဝ်ႉ မၼ်းၼၢင်းႁၢမ်ႈတေၺႃးဢဝ်တၢင်းၽိတ်းပႃးၶႃႈၼႃႇ။ ၺႃးတၢမ်ႇၶွၵ်ႈတၢမ်ႇငိုၼ်းဝႃႈ ႁဵတ်းၼႆပႃးၼႆၶႃႈဢေႃႈ။ ၵွပ်ႈၼၼ်ၼေႃႈၶႃႈ လွင်ႈၾၢင်ႉယူႇၾၢင်ႉၵိၼ်ၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉတႄႉၵေႃႈဝႃႈ ပေႃးဝႃႈပႆႇတႄႇၼႃႈႁိူၼ်းၼႆ ဢမ်ႇလီၵႂႃႇၸွမ်းၽူႈၸၢႆးဝႃႈႁင်ဝႃႈ ႁဵတ်းၼႆၼႆ လီလိူဝ်သေပိူၼ်ႈဢေႃႈ လုမ်းလႃးတူဝ်လီလီ ၼၢင်းယိင်းၶဝ်လႄႈ ၸိူင်ႉၼႆၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တီႈယၢၼ်သၢႆးၼႆၶႃႈ ပႂ်ႉပၼ်ႁႅင်းယိင်းသၢဝ်တႆးယူႇၶႃႈၼႆၶႃႈ။ ဢေႃႈ လီတႄႉၶႃႈၼေႃႈ ယိင်းသၢဝ်တႆး။ ဢူဝ်းႁူဝ်း ပေႃးဝႃႈမႃးတူၺ်း ၼၢင်းငၢမ်းတူဝ်တႅၼ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈ ပီၼႆႉၶႃႈၼႃႇ ၵေႃႈတေလႆႈဝႃႈ ၼႄၾၢင်ႁၢင်ႈၼမ်ႉၵတ်ႉဢွၵ်ႇမႃးၼႆႉ ပဵၼ်လွင်ႈတီႈလီၸူမ်းၸွမ်းတႄႉတႄႉၼႆၶႃႈၼေႃႈ။ မၼ်းၼၢင်းႁၢင်ႈလီၵူၺ်းဢမ်ႇၵႃး မီးပႃးၼမ်ႉၵတ်ႉလၢႆလၢႆမဵဝ်းၶႃႈၼႃႇ။ ပီႈၼွင်ႉၶႃႈ ၸွင်ႇတိတ်းတၢမ်းၶႃႈ။ မီးၽႂ်တိတ်းတၢမ်းၽွင်ႈႁဵတ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၵပ်းသိုပ်ႇၵပ်းသၢၼ် လွင်ႈၶဝ်ႈဢွၵ်ႇတၢင်းပိူၼ်ႈ လွင်ႈႁွင်ႉၽဵင်းၵႂၢမ်း လွင်ႈၵႃႈ လွင်ႈဝႅၼ် လိူဝ်သေၼၼ်ႉ မၼ်းၼၢင်းၼႆႉ လၢတ်ႈလႆႈပဵၼ်ႁႃႈၽႃႇသႃႇၶႃႈၼႃႇ ၵူႈၵေႃႉ။ ၽႃႇသႃႇတႆး ၽႃႇသႃႇၶၢင် ၽႃႇသႃႇမၢၼ်ႈ ၽႃႇသႃႇဢင်းၵိတ်ႉ ၽႃႇသႃႇၶႄႇ လႄႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၢႆႉသဵတ်ႉမၼ်းၼၢင်းၼႆႉၵေႃႈလီၼႃႇၶႃႈၼေႃႈ။ ပဵၼ်ၵူၼ်းတီႈမီးလွင်ႈမၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇ ၵႂႃႇယူႇၼႂ်းၵႄႈၼႂ်းၵၢင်ၼႂ်းႁၢင်ႈပိူၼ်ႈၵေႃႈ မၼ်းၼၢင်းၼႄဢွၵ်ႇၾၢင်ႁၢင်ႈမႃးၼႆႉ မၼ်ႈၸႂ်ၸိူင်ႉၼႆ ၵူႈၵေႃႉ ၵေႃႈပဵၼ်ဢၼ်ႁွမ်ၸူမ်းၸွမ်းၼႆၶႃႈၼေႃႈ။ သၢဝ်ၼမ်ႉၶမ်းၶႃႈ ၵူၼ်းၵတ်ႉၶႅၼ်ႇၼႆႉ လီပၼ်ႁႅင်းတႄႉတႄႉၼႆၶႃႈဢေႃႈ။ ၶိူဝ်းလႂ်ဝၢၼ်ႈလႂ်မိူင်းလႂ်သေဢမ်ႇဝႃႈၼႆၶႃႈၼႃႇ ပေႃးဝႃႈမီးၵူၼ်းၵတ်ႉၶႅၼ်ႇၼမ်ၼမ်ၼႆ မၼ်းပဵၼ်သရေႇၼႃႈတႃတွၼ်ႈတႃႇ ၸိူဝ်ႉၶိူဝ်းၼၼ်ႉၵူၺ်းဢမ်ႇၵႃးၼႆ မၼ်းၵေႃႈလီၼႃႇၼၼ်ႉၶႃႈၼႃႇၼေႃႈ။ ဢွၼ်ၵၼ်ပၼ်ႁႅင်းၼမ်ၼမ်ၶႃႈ။ ဢေႃႈၶႃႈ လီတႄႉၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးၸၢႆးတႅမ်ႈမႃး ယွၼ်းသူးယႃႇႁႂ်ႈပဵၼ်တႆးထႅင်ႈၵူၺ်းလႃႈ ပေႃးဢမ်ႇၼၼ်တႄႉၵေႃႈ တေဢမ်ႇမီးတီႈသွၼ်ႈႁူဝ်တႆးယဝ်ႉၼႆၶႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၵူၼ်းၼုမ်ႇမွၵ်ႈ 10 ၵေႃႉၼႆၼေႃႈ ဢၼ်တီႈလမ်းႁဵတ်းပိူၼ်ႈၵၢင်ၶမ်ႈၵၢင်ၶိုၼ်းၼႆၼေႃႈ။ ဝူၼ်ႉဝႃႈတႄႉ လႅပ်ႈတေဢမ်ႇၸႂ်ႈၶႃႈၼႃႇ ၵွပ်ႈပိူဝ်ႈဝႃႈ တၢင်းပွတ်းတွၼ်ႈၼၼ်ႉၼႆႉ ပီႈၼွင်ႉတႆးၵေႃႈ လႅပ်ႈဢမ်ႇပေႃးယူႇၼမ်ၼေႃႈ။ ၵူၺ်းၵႃႈ ႁဝ်းၵေႃႈဢမ်ႇႁူႉၼေႃႈ မၢင်ပွၵ်ႈမၢင်လႂ် မၼ်းၵေႃႈဢမ်ႇၸၢင်ႈလၢတ်ႈၼၼ်ႉၶႃႈၼႃႇၼေႃႈ။ တေႃႇထိုင်မိူဝ်ႈလဵဝ်တႄႉ ၶႃႈၵေႃႈတိတ်းတၢမ်းၶၢဝ်ႇယူႇၼႃႇ။ တေႃႇထိုင်မိူဝ်ႈလဵဝ်တႄႉၵေႃႈ ပိူၼ်ႈဢမ်ႇပႆႇမီးၶၢဝ်ႇၶိုပ်ႈၼႃႈဢီႈသင်မႃးထႅင်ႈၼႆၶႃႈၼေႃႈ။ ဝူၼ်ႉဝႃႈလႅပ်ႈတေဢမ်ႇၸႂ်ႈတႆးၶႃႈၼႃႇ ပေႃးဢမ်ႇၸႂ်ႈၵေႃႈ ၶႅၼ်းၵႂႃႇဢိတ်းၶႃႈၼေႃႈ ပီႈၼွင်ႉၼေႃႈ။ မႃးထႅင်ႈၶႃႈ ပီႈၸၢႆးမႅတ်ႉဢူးႁဝ်းၶႃႈ တႅမ်ႈမႃး မႂ်ႇသုင်ၶႃႈ တီႈမိူင်းလၢႆးၶႃႈသေ ထွမ်ႇပၼ်ႁႅင်းယူႇၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မၼ်းဢမ်ႇမီးတိုဝ်ႉတၢင်းလႂ်ဝႃႈ တိုဝ်ႉတၢင်း ၸႂ်ႈဢေႃႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းမိူင်းႁဝ်းၼႆႉ ထူပ်းတၢင်းယၢပ်ႇၼမ်တႄႉဢေႃႈ မိူဝ်ႈလဵဝ်ၼႆႉ ယဝ်ႉၵေႃႈ လုတ်ႈႁၢမ်းတိုဝ်ႉတၢင်း လၢႆလၢႆမဵဝ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ သုၼ်ႇတူဝ်ၶႃႈႁဝ်း သၢႆမွၵ်ႇႁွမ်ၼႆႉၶႃႈၼႃႇ ၶႃႈလၢတ်ႈသိုဝ်ႈသိုဝ်ႈ ၵူၼ်းၼုမ်ႇၶႃႈၼေႃႈ ၵူၼ်းၼုမ်ႇႁဝ်းၶႃႈ ဢၼ်ၵတ်ႉၶႅၼ်ႇ ဢၼ်မီးလွင်ႈတူင်ႉၼိုင်ဝႃႈႁင်ဝႃႈႁဵတ်းၼႆ ၶႃႈႁဝ်းၼႆႉၵေႃႈ ပၼ်ႁႅင်း ယဝ်ႉၵေႃႈ ၵမ်ႉထႅမ် ယဝ်ႉၵေႃႈ ၸူမ်းသိူဝ်းတႄႉတႄႉ တီႈလႆႈႁၼ် ၵူၼ်းၼုမ်ႇ မီးၼမ်ႉၵတ်ႉတၢင်းၶႅၼ်ႇ ပၢႆးလႂ်သေဢမ်ႇဝႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေၵေႃႈ မၢင်ပွၵ်ႈမၢင်လႂ် ႁဝ်းၶႃႈၼႆႉၵေႃႈ တေႁၼ်ၵူၼ်းၼုမ်ႇမၢင်ၸိူဝ်း မၢင်ၸိူဝ်းၶႃႈၵႂႃႇၼေႃႈ တီႈဢၼ်ၶဝ်ႁဵတ်းယူႇႁႃႉ ဢမ်ႇၼၼ်ၵေႃႈ ၶဝ်ႁူၺ်းယူႇႁႃႉၼႆၼႆႉ မၢင်ပွၵ်ႈမၢင်လႂ် မၼ်းမိူၼ်ၸိူင်ႉပႃးၵၼ်ဢွၼ်ၵႂႃႇၼႂ်းတၢင်းတီႈလႅၼ်ႁႄႉၼႆႉ ၵူႈၵေႃႉ ဢၼ်ၼႆႉတႄႉၵေႃႈ ႁဝ်းၵေႃႈဢမ်ႇပၼ်ႁႅင်းၶႃႈၼႃႇ။ ပီႈၼွင်ႉၶႃႈၵေႃႈ တေႁၼ်မႅၼ်ႈယူႇၶႃႈၼေႃႈ မိူၼ်ၸိူင်ႉၵူၼ်းၼုမ်ႇမၢင်ၵေႃႉၵေႃႈ ႁူၺ်းသူၼ်းႁႂ်ႈပိူၼ်ႈၵႂႃႇလူင်းတိုၼ်းဝႃႈ ၵႂႃႇႁဵတ်းဢၼ်ၼၼ်ႉဢၼ်ၼႆႉဝႃႈၼႆ လိုၼ်းသုတ်းၵေႃႈ မၢင်ၵေႃႉၵေႃႈ လႆႈသဵင်ႈငိုၼ်းၸွမ်း သုမ်းငိုၼ်းၸွမ်းလႄႈ ၸိူင်ႉၼႆၼႆႉ ႁဵတ်းၼႆ မၼ်းၵေႃႈသမ်ႉမီးၼၼ်ႉၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ မၢင်ၵေႃႉၼႆႉၵေႃႈ တေဢွၵ်ႇမႃးလၢတ်ႈႁဵတ်းၼၼ်ႁဵတ်းၼႆ သင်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 ၼႆ ဢၼ်လမ်ႇလွင်ႈၼႆႉ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉၶႃႈ ဝူၼ်ႉတူၺ်းဝႃႈ ၸွင်ႇႁဝ်းမီးသုၼ်ႇၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈ ယုမ်ႇႁႂ်ႈႁဝ်းၶႃႈႁဵတ်းၵႂႃႇၸွမ်းၼႆ ဢမ်ႇသင်ထုၵ်ႇၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈ ၺႃးလႅၼ် လႆႈသဵင်ႈၶၢဝ်းယၢမ်း လႆႈသဵင်ႈႁၢင်ႈၸွမ်းၼၼ်ႉၶႃႈၼႃႇၼေႃႈ။ ပေႃးလၢတ်ႈၼမ်ၵေႃႈ ဢမ်ႇပေႃးလီၶႃႈၼေႃႈ။ မၼ်းၵေႃႈပဵၼ်ၵၢၼ်ၶွင်ပိူၼ်ႈ ႁဵတ်းၼႆႁေလႄႈ ၶႃႈတႄႉၵေႃႈ ၶႂ်ႈယွၼ်းလၢတ်ႈမွၵ်ႈၵႃႈၼႆႉၵူၺ်း။ ပေႃးဝႃႈပိူၼ်ႈမႃးၸူဝ်းပီႈၼွင်ႉၶႃႈ ႁဵတ်းသင်သေဢမ်ႇဝႃႈ ပိူၼ်ႈမႃးလၢတ်ႈၼိူဝ်ဢွၼ်ႇလၢႆးသင်သေဢမ်ႇဝႃႈ ၼႆၵေႃႈ ယႃႇပေၼႅတ်ႈယုမ်ႇ ယႃႇပေၵိုင်းၵၢင်းယုမ်ႇၼၼ်ႉၶႃႈၼႃႇ။ ဢဝ်ၶၢဝ်းယၢမ်းႁေၵေႃႈ ထတ်းသၢင်တူၺ်းလီသေၵွၼ်ႇ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ ၵူၼ်းယွၵ်ႇၵူၼ်းလႅၼ်ၵူၼ်းႁၢင်ႈၼႆႉ မၼ်းၼမ် ႁဵတ်းၼႆၶႃႈဢေႃႈ။ ပဵၼ်ၵူၼ်းတႆးၼင်ႇၵၼ်ၵေႃႈယဝ်ႉၼႆၶႃႈၼႃႇ။ ယႃႇပေဝူၼ်ႉဝႃႈ ပိူၼ်ႈတေဢမ်ႇလႅၼ်ႁဝ်း ပဵၼ်တႆးၼင်ႇၵၼ် ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇၶမ်း ပႂ်ႉထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ၼူၵ်ႉယုင်းၶမ်းႁဝ်းၶႃႈ တႅမ်ႈမႃး လွင်ႈမီးမေးၼမ်ၼႆႉ ၶႃႈထၢင်ႇတႄႉ တေဢမ်ႇမီးမိူင်းလႂ် ၶိုတ်းလႆႈၶုၼ်တႆးႁဝ်း ယဝ်ႉၶႃႈဝႃႈ ဝႃႈၼၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈမုၼ်းတီႈလီသူၼ်ၸႂ်ၼႆၶႃႈၼေႃႈ။ တႄႉတႄႉမၼ်းယဝ်ႉ ပေႃးဝႃႈႁဝ်းၶႃႈမႃးတူၺ်းၼႆ မၼ်းၵေႃႈလီသူၼ်ၸႂ်ၶႃႈၼေႃႈ။ လွင်ႈမိူင်းႁဝ်း ၶုၼ်တႆးႁဝ်း သင်သင်ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈၶုၼ်တႆးႁဝ်းတႄႉၵေႃႈ ပိူၼ်ႈၵေႃႈ မၼ်းၵေႃႈ တေလႆႈဝႃႈၸိူင်ႉႁိုဝ် လွင်ႈဢၼ်ပိူၼ်ႈၵဵပ်းမၢႆတႅမ်ႈဝႆႉၼႆ မၼ်းၼႆႉ တေမီးယူႇႁိုဝ်ၼႆၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတႄႉၵေႃႈ တႃႇတေႁႃလႆႈၶေႃႈမုၼ်း မၼ်းၵေႃႈဢမ်ႇငၢႆႈၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၼေႃႈၶႃႈ ယိၼ်းၸူမ်းတႄႉၶႃႈ။ ဝဵင်းသွင်ဢူးၼႆၶႃႈၼႄႇ ဢၼ်တီႈၶိုၼ်းဢွၵ်ႇဝႃႇ ႁဵဝ်ၵေႃႈ ပိူၼ်ႈဢဝ်မၢၵ်ႇမႃးပွႆႇၼၼ်ႉၶႃႈၼႃႇ ၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ၶွမ်းမႅၼ်ႉဢၼ်လႂ် တီႈၶႃႈဢမ်ႇလႆႈဢၢၼ်ႇမႅၼ်ႈၺႃး တီႈမၼ်းယင်းဢမ်ႇႁၼ်မႅၼ်ႈ ဢမ်ႇလႆႈတဵၵ်းပၼ်ႁူဝ်ၸႂ်လႄႈ ၸိူဝ်းၼႆႉၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ဢၼ်ပဵၼ် ဝႅပ်ႉသၢႆႉ မၼ်းၶၢင်ႉမၼ်းၶမ်မႃးႁိုဝ် ၶဝ်ဢမ်ႇႁူႉၼႆၶႃႈၼေႃႈ။ ၶွမ်းမႅၼ်ႉမၼ်းၶိုၼ်ႈမႃးၶျူဝ်းၼႆၶႃႈ။ တေၶိုၼ်းမႃးသိုပ်ႇဢၢၼ်ႇထႅင်ႈၶႃႈၼေႃႈ။ ၶိုၼ်ႈမႃး ၼႂ်းလွင်ႈ ပီႈၸၢႆးလူင်ႁဝ်းၶႃႈ တႅမ်ႈမႃး ၼႂ်းလွင်ႈယႂ်ႇတႄႉၶႃႈဢေႃႈ ၼႆဝႃႈ ထွမ်ႇယဝ်ႉၵေႃႈ ထွမ်ႇယဝ်ႉသမ်ႉပေႃးတူၵ်းၸႂ်။ ၸႂ်ႈယဝ်ႉဝႃႈ ၵဵဝ်ႇၵပ်းလွင်ႈယႃႈယႃၶႃႈၼႃႇ။ မိူဝ်ႈၼႆႉၶႃႈၵေႃႈ တေမႃးဢပ်ႉတဵတ်ႉၼႄဢိတ်းၼိုင်ႈ လွင်ႈယႃႈယႃၵႄႈဢႆၼၼ်ႉၼႃႇ တီႈၶဝ်သႂ်ႇသၢၼ် မၼ်းၼမ်ႁႅင်းပူၼ်ႉတီႈႁဵဝ်ႇၵေႃႈ ထိုင်တီႈတိူဝ်ႉလုၵ်ႈဢွၼ်ႇၼႆႉ။ မိူဝ်ႈလဵဝ် လုၵ်ႈဢွၼ်ႇဢၼ်သဵင်ႈၵႂႃႇၼႆႉ မီး 10 ပၢႆယဝ်ႉၶႃႈၼႃႇ ၵူႈၵေႃႉ။ ၼႆႉၵေႃႈ ပဵၼ်လွင်ႈယႂ်ႇတႄႉမႅၼ်ႈယဝ်ႉၶႃႈၼေႃႈ ယႃႈယႃၼႆႉၼႃႇ။ မိူင်းၵူၼ်းၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈ လႃႈလီႁဵတ်းတိၵ်းတိၵ်းဢေႃႈၼေႃႈ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ၶႃႈၼႃႇ။ မႃးထႅင်ႈၶႃႈၼေႃႈ။ တႅမ်ႈမႃး ႁႂ်ႈပၼ်ၶၼႅၼ်းတဵမ် 100 ဝႃႈ ၼၢင်းငၢမ်းတႆး မီးၼမ်ႉၵတ်ႉတႄႉ။ ၸႂ်ႈယဝ်ႉၶႃႈၼေႃႈ မၼ်းၼၢင်းၼႆႉၵေႃႈ မီးၼမ်ႉၵတ်ႉတႄႉ။ ၶႃႈႁဝ်းတူၺ်းၼႆႉၵေႃႈ ဢူဝ်းႁူဝ်း မၼ်းၵေႃႈပဵၼ်လွင်ႈတီႈလီၽူမ်ၸႂ်ၶႃႈၼေႃႈ။ လီႁၵ်ႉၼႃႇၼႆၶႃႈၼေႃႈ။ ႁၢင်ႈလီၵူၺ်းဢမ်ႇၵႃး သမ်ႉၵတ်ႉၶႅၼ်ႇထႅင်ႈၼႆ ဢၼ်ၼႆႉၵေႃႈ လီပၼ်ႁႅင်းၼႃႇၼႆၶႃႈၼႃႇ။ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ပဵၼ်လုၵ်ႈဝၼ်းၸၼ်ၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ ႁပ်ႉထွမ်ႇပၼ်ႁႅင်းယူႇတီႈလႂ်ဝဵင်းလႂ်ၼႆၵေႃႈ တွင်ႈတၵ်ႉၵၼ်မႃးလႆႈ။ ပီႈၼွင်ႉႁဝ်းၶႃႈ တႅမ်ႈမႃးတိၵ်းတိၵ်းၶႃႈလႃႈၼႃႇ။ ၶွမ်းမႅၼ်ႉၼႆႉ ပဵၼ်ႁႅင်းၸႂ်တႄႉတႄႉ တွၼ်ႈတႃႇၶႃႈႁဝ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၵေႃႈ တေလႆႈၼၢၼ်းမႃးဢၢၼ်ႇဢိတ်းၼိုင်ႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ မႃးထႅင်ႈၶႃႈၼေႃႈ သူ ၸဝ်ႈၶူးဝိမလ ၸဝ်ႈႁဝ်းထၢမ်မႃး သႂ်ႇမွၵ်ႇၶွမ်ႇလူး ဢမ်ႇၶႂ်ႈၶိုၼ်ႈႁႃႉဝႃႈ ၶိုၼ်ႈၵႂႃႇၼိူဝ်လိူၼ်ၶႃႈၼေႃႈ။ ပေႃးဝႃႈတွပ်ႇၼႆၵေႃႈ တွပ်ႇသိုဝ်ႈသိုဝ်ႈ တွပ်ႇငၢႆႈငၢႆႈၵူၺ်း ၶႂ်ႈၶိုၼ်ႈဢေႃႈၼႆၼေႃႈ။ ၶႂ်ႈၶိုၼ်ႈဢေႃႈၼႆ။ ၶႃႈႁဝ်းသႂ်ႇမွၵ်ႇၶွမ်ႇၼႆႉၵေႃႈ ပဵၼ်ၵူၼ်းတီႈဢၼ်ၵျိူၵ်ႈၼႃႇၶႃႈၼႃႇ ၵျိူၵ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ႁဵၼ်းႁူႉလွင်ႈမႂ်ႇမႂ်ႇႁဵတ်းၼႆၶႃႈၼႄႇ။ မိူၼ်ၸိူင်ႉၼင်ႇ မိူဝ်ႈၵႂႃႇတီႈဝႅတ်ႉၼၢမ်းၼႆႉၵေႃႈ ပိူၼ်ႈလူင်းၵႂႃႇၼႂ်းထမ်ႈၼႆႉ မၢင်ၵေႃႉၶဝ်ဢမ်ႇႁတ်းလူင်းၶႃႈၼႃႇ။ ၶႃႈႁဝ်းၵႂႃႇလူင်းမႃးယဝ်ႉၼႆၶႃႈၼေႃႈ ၼႂ်းထမ်ႈ ၼႂ်းလိၼ်တီႈဢၼ်မိူဝ်ႈၽွင်းၶဝ်ပဵၼ် ၶဝ်မီးလွင်ႈမိူင်းၶဝ်သုၵ်ႉၼၼ်ႉၶႃႈၼႃႇ ဢၼ်တီႈၶဝ်ႁဵတ်းလိၼ် ႁႂ်ႈၶုတ်းၸူင်လူင်းၵႂႃႇၼႂ်းလိၼ် ႁႂ်ႈၶဝ်ယူႇတႂ်ႈလိၼ်ၼၼ်ႉၼႃႇ ပီႈၼွင်ႉႁဝ်း။ မၼ်းတေမီးပဵၼ်ႁွင်ႈ ပဵၼ်ႁွင်ႈ ႁဵတ်းၸိူင်ႉၼႆၼႆႉ ဢၼ်ၼႆႉပဵၼ်ႁွင်ႈယႃႈယႃ ဢၼ်ၼႆႉပဵၼ်ႁွင်ႈပၢင်ၵုမ် ဢၼ်ၼႆႉပဵၼ်ႁွင်ႈတီႈၶဝ်ယူႇႁဵတ်းၼႆ ၵေႃႈတၢင်းၵႂႃႇၵေႃႈပဵၼ်ၼႂ်းလိၼ်မူတ်းယဝ်ႉၶႃႈ ၵူႈၵေႃႉ ၶဝ်ၸူင်လိၼ်ႁေၵေႃႈ ၶဝ်ႈၵႂႃႇႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ဢေႃႈၶႃႈ မႃးထႅင်ႈၶႃႈ တၢင်းႁၼ်ထိုင်ၼႆၶႃႈၼေႃႈ။ ၵူၼ်းၼုမ်ႇတႆးႁဝ်းၶႃႈ လီမေႃယူႇမေႃၵိၼ်ၼႆၼေႃႈ။ ၸႂ်ႈယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ သိုၵ်းမိူင်းႁဝ်းၼႆႉ သိုၵ်းၸၢဝ်းၶိူဝ်းဢမ်ႇၽွမ်ႉႁူမ်ႈၵၼ်လႄႈ ပဵၼ်ၼႆၶိူဝ်းၶိူဝ်းယဝ်ႉယႂ်ႇယဝ်ႉၼႆၼေႃႈ။ ဢေႃႈၶႃႈ လွင်ႈၽွမ်ႉႁူမ်ႈၵၼ်ၼႆႉၵေႃႈ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၼႆၶႃႈ။ ယွၼ်ႉၶဝ်ပၼ်ဝီႇသႃႇၾရီးၼႆႉ ဢေႃႈ ၾရီးဝီႇသႃႇၼႆၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ၵူၼ်းတီႈဢၼ်ယိပ်းဝႆႉပပ်ႉၶၢမ်ႈမိူင်းသီလႅင်ၼႆႉၶႃႈၼႃႇ လႆႈၾရီးဝီႇသႃႇလၢႆမိူင်းၼႆၶႃႈၼေႃႈ။ မႃႇလေးသျႃးၵေႃႈပၼ်ယဝ်ႉၼႆၶႃႈ။ မႃႇလေးသျႃးၼႆႉ တႄႇပၼ်ၼႆႉ လိူၼ်ၼႆႉ တႄႇမိူဝ်ႈဝၼ်းထီႉ 1 ၼႆၶႃႈၼေႃႈ။ ၶဝ်ႈၵႂႃႇဢႅဝ်ႇၵႂႃႇလႄႇလႆႈ တီႈမႃႇလေးသျႃး လႆႈ 14 ဝၼ်း လူၺ်ႈတီႈဢမ်ႇလူဝ်ႇလႆႈယွၼ်းဝီႇသႃႇၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။